မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉ ၶႃႈတေမႃးလၢမ်းတူၺ်း ဢတိတ်ႈထီႇသၢမ်တူဝ် ဢၼ်ပူႇၸႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉ ပၢတ်ႈဝၼ်းထီႉ 30 လိူၼ်ထီႉ 12 ပီ 2022 ၼႆႉ။ ဢတိတ်ႈထီႇသၢမ်တူဝ် ဢၼ်ပူႇၸႃႇပၼ်ႇတႃႉပၼ်မႃး ဝၢႆးသေမၼ်းမၢၼ်ႇမႃးသၢမ်ပၢတ်ႈဝၼ်းၼၼ်ႉယဝ်ႉၼႆ မိူဝ်ႈပၢတ်ႈပူၼ်ႉၼႆႉ ဢဝ်ဢတိတ်ႈမၼ်းလုတ်ႈၵႂႃႇၶႃႈၼေႃႈ ၵူႈၵေႃႉ။ မိူဝ်ႈပၢတ်ႈပူၼ်ႉၼႆႉ ပူႇၸႃႇပၼ်ႇတႃႉပၼ်ဢတိတ်ႈမၼ်းမႃးဝႃႈ လုၵ်ႈဢွၼ်ႇၵူၼ်းလူင် သူင်မိုတ်ႈမၼ်း တၼ်းၸဝ်ႉႁိုဝ်တၼ်းလႃႈ ဢမ်ႇၽႃႈလႆႈၼႆၶႃႈၼေႃႈ။ ၽိူဝ်ႇဝႃႈထီႇဢွၵ်ႇမႃးၼႆ သမ်ႉဢွၵ်ႇမႃး 845 093 ၼႆၶႃႈၼေႃႈ။ 093 ၼႆႉသမ်ႉပဵၼ် တႃႇမူဝ်ႇမီႇတႃႇလႄႈ ၸဝ်ႈဢလွင်းၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉၼႆႉ ထိုင်ဝႃႈတီႈၼႂ်းဢတိတ်ႈမၼ်းတေလုတ်ႈၵႂႃႇ ၵူၺ်းၵေႃႈသမ်ႉမႃးၶဝ်ႈတီႈဢၼ်ဝႃႈ တူဝ်ၸမ်သႃႉပႃႉၼႆၶႃႈၼႃႇ ၵူႈၵေႃႉ။ တူဝ်ၸမ်သႃႉပႃႉၼႆႉ မၢင်ၵေႃႉၵေႃႈဝူၼ်ႉဢမ်ႇပွင်ႇဝႃႈပဵၼ်ဢီႈသင်၊ မၢင်ၵေႃႉၵေႃႈဝူၼ်ႉဝႃႈ သႃႉပႃႉသိူဝ်ႈပိတ်းၼႆသေၵေႃႈ ၵႂႃႇသိုဝ်ႉပိၼ်ႈၵႂႃႇပိၼ်ႈမႃးၶႃႈၼႃႇ ၵူႈၵေႃႉ။ ထီႇဢွၵ်ႇ 093 သိူဝ်ႈပိတ်းၼႆႉသမ်ႉပဵၼ် 309။ မီးၵူၼ်းထုၵ်ႇၸွမ်းယူႇၶႃႈၼႃႇ ၵူႈၵေႃႉ။ မိူဝ်ႈပၢတ်ႈပူၼ်ႉၼႆႉ တီႈၼႂ်းတိၵ်ႉတွၵ်ႉၶဝ်ၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင်ဝႆႉယူႇ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢတိတ်ႈထီႇသၢမ်တူဝ် ဢၼ်ပူႇၸႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ပူႇၸႃႇပၼ်ႇတႃႉပၼ်ဢတိတ်ႈမၼ်းမႃးဝႃႈ ပေႃးလႆႈယိပ်းတိုဝ်း ပႆႇယိၼ်းလီပျေႃႇ ယၢမ်းမိူဝ်ႈၸႂ်ႉဝႆႉ ဢမ်ႇၶႂ်ႈပွႆႇၽႃႈၼႆၶႃႈဢေႃႈ။ တူဝ်ၸမ်တႃႉတႃႉၼႆၶႃႈၼေႃႈ။ သၢမ်တူဝ်တၢင်းတႂ်ႈၼႆႉ ပၼ်မႃး 296 ၼႆၶႃႈဢေႃႈ။ ဢဝ်ႁဵတ်းတူဝ်ဢေႃႈ 764 395 640 ၼႆၶႃႈဢေႃႈ။ ၼႆႉပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼေႃႈ။ တီႈတၢင်းတႂ်ႈၼႆႉသမ်ႉ ပၼ်ယၼ်မႃးထႅင်ႈဝႃႈ 247 896 123 ၼႆၶႃႈဢေႃႈ။ ၼႆႉၵေႃႈပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼေႃႈ။ ဢတိတ်ႈမၼ်းတႃႇပၢတ်ႈၼႆႉတႄႉၵေႃႈဝႃႈ ပေႃးလႆႈယိပ်းတိုဝ်း ပႆႇယိၼ်းလီပျေႃႇ ယၢမ်းမိူဝ်ႈၸႂ်ႉဝႆႉ ဢမ်ႇၶႂ်ႈပွႆႇၽႃႈၼႆၶႃႈၼေႃႈ။ မၢင်ၵေႃႉၵေႃႈဝူၼ်ႉဝႃႈပဵၼ်ၽူင်းၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်းတီႈဢၼ်ဝႃႈ တူဝ်ၸမ်တႃႉတႃႉၼႆၶႃႈၼေႃႈ။ တႃႉသွင်တူဝ်ၼႆႉၶႃႈဢေႃႈ။ တႃႉသွင်တူဝ်ၼႆႉၼႆ ၶႃႈၵႂႃႇႁႃတူၺ်း တီႈၼႂ်းပပ်ႉၼွၼ်းၾၼ်ႁဵင်ပိူင်ၼၼ်ႉ တေမီးဝႆႉ တွႆႇတိင်ႇ သေၵေႃႈတႅင်တဝ်ႈ မီးသွင်ၼႆႉၵူၺ်းၶႃႈၼႃႇ ၵူႈၵေႃႉ။ ၵူႈၵေႃႉဝူၼ်ႉဝႃႈ တေပဵၼ်ဢီႈသင်ၶႃႈ။ ဢတိတ်ႈမၼ်းတႄႉၵေႃႈဝႃႈ ပေႃးလႆႈယိပ်းတိုဝ်း ပႆႇယိၼ်းလီပျေႃႇ ယၢမ်းမိူဝ်ႈၸႂ်ႉဝႆႉ ဢမ်ႇၶႂ်ႈပွႆႇၽႃႈၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈ တေပဵၼ်တွႆႇတိင်ႇႁိုဝ် ဢမ်ႇၼၼ်ၵေႃႈတႅင်တဝ်ႈၼႆ တႅမ်ႈပၼ်တၢင်းႁၼ်ထိုင်ဝႆႉၼႆၶႃႈၼေႃႈ။ ဢေႃႈၶႃႈ ဢတိတ်ႈထီႇသၢမ်တူဝ် တႃႇပၢတ်ႈၼႆႉ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ ႁႂ်ႈၵူႈၵေႃႉၵၢမ်ႇလီ တိူဝ်ႉထီႇၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။